ၼႆႉၶႃႈ ငူး ဢႃႈ။ မႃးၸူးၶႃႈ ၶွၼ်ႉမႄႈၼႆႉၶႃႈၼႄႈ။ ငူးၶႃႈ ငူးလၢမ်။ ဝၢႆး မႆႈဢဝ် မႆႈဢဝ်။ မႃးၶႃႈ ပီႈၼွင်ႉ လႆႈၶႃႈၼႃႇ ပႃလိၼ်လွၵ်ႈၸဝ်ႉ ဢဝ်ၵဵပ်းဝႆႉတီႈတူႈယဵၼ်ၼႃႇၶႃႈၼေႃႈ။ สวัสดีครับพี่น้อง วันนี้มาหาปลากันนะครับ ตามรถไถนะครับ จะมีปลาริม ปลาเย็น ปลาไหลนะครับ เอาค้อนตีเอาเลยครับ เนี่ยครับ ขึ้นมาละคนครับ หาปลาไหลกันเนาะครับ ตะกี้ว่าได้อ๋อ ဢၢဝ်ႈ ပီႈၼွင်ႉၶႃႈ ႁႃပႃၶႃႈ တၢမ်းၵူၼ်ႈလူတ်ႉထႆၶႃႈ လၢႆလၢႆတူဝ် ၶေႃတူၼႆႉ ၶေႃတူၼႆႉ ဢူၺ်း ပူ ဢူၺ်း ၼႆႉ ၵူမ်ႈလိုၵ်ႉ ၵူမ်ႈလိုၵ်ႉၼႃႇဝႃႈ ၼႆ ၶေႃ ၶုၼ်ပၸူမ်းတူ ပၵ်းဢိူၺ်းၼႃႇ ႁႂ်ႈမႃးၶွၼ်ႉတွႆႇ ဢူဝ်ႈ လႆႈပႃယဵၼ်ပႃလီၼေႃႈ ပီႈၼွင်ႉ တူဝ်ယႂ်ႇမီးႁႃႉ။ ပီႈၼွင်ႉ လႆႈၸွမ်းၵၼ်ၶႃႈၼေႃႈ။ ႁႃပႃၶႃႈ ၶွၼ်ႉတွႆႇဢႃႈ။ ပၢႆမူင်းဢႃႈ 10 မူင်းဢႃႈ။ 9 မူင်းပၢႆ။ တီႈႁူႉဢႃႈ။ ႁိုမ်ႈ ပီႈၸွမ်လၢတ်ႈႁႂ်ႈ။ လၢတ်ႈမိူဝ်ႈလႂ်။ မိူဝ်ႈၵႆႈဢႃႈ။ မၼ်းမႃးဢႃႈ။ ပႆႇမႃး ပႆႇယဝ်ႉငၢႆႈလေႃႈ 11 မူင်းၼႆႉ။ ၵမ်းၵေႃႈ ဢႃႇၸၢၼ်ႇဢဝ်ၵေႃႉလဵဝ်ပႆၼၼ်ႉၼႃႇ။ ပႆၵူၼ်ႈတၢမ်း ပႆဢဝ်ၵူၼ်ႈလူတ်ႉထႆ။ ႁႂ်ႈပီႈၼွင်ႉၶႃႈ တူၺ်းပႃၶႃႈၼေႃႈ။ ၵေႃႈ ၵူၺ်းၸွမ်းမႃးၵေႃႈ သႂ်ႇတူၺ်းၵၼ်ၼႃႇၶႃႈ။ ဢူဝ်ႇၶေႇ။ ၵေႃႈ ပွင်ႇဝႃႈ ၼမ်ႉမႃးပၢႆႈဢွၵ်ႇမႃး။ ဢဝ် ဢႃႇၸၢၼ်ႇ ဢႃႇၸၢၼ်ႇ ၼႆႉၶႃႈ ပႃယဵၼ်ၶႃႈၼေႃႈ။ ဢူဝ်ႈ လွတ်ႈၵၼ်တူၺ်းတူဝ်ဝႃႈ ဢႃႇၸၢၼ်ႇ။ ၼႆႉၶႃႈ ပီႈၼွင်ႉ ငၢႆႈၼႃႇၶႃႈၼေႃႈ လႆႈႁၢင်ႈ လွတ်ႈၵၼ်တူၺ်းတူဝ်ငႃး မိူဝ်ႈၵႆႈ ပေႃးတီႈဢႃႈ တႄႉ ဢမ်ႇတၼ်းလႆႈ ပီႈၼွင်ႉၼေႃႈ ၶွၼ်ႉတီႈဢႃႈၼႃႇၶႃႈ။ ဝႃႈတူဝ် တူဝ်ယႂ်ႇယႂ်ႇ မိူဝ်ႈၶႃႈတၼ်းႁၼ်ႁၢင်ႈၼႆႉၼႃႇ။ ဢူဝ်ႈ ပႃ ပႃ ပီႈၼွင်ႉငေႃးမႃး။ ၼႆႉၶႃႈ ပီႈၼွင်ႉၶႃႈ ပႃယဵၼ်ၶႃႈၼေႃႈ ဢဝ်ငၢႆႈၶႃႈ။ ဢဝ်သႂ်ႇၼႃႇ ၼႆႉၶႃႈ ၵမ်းပေႃးၽူၼ်မႃးၶႃႈ သႂ်ႇထူဝ်းရသပ်း သပ်းၵူင်ၵူဝ်ႇ ဢမ်ႇငူမ်းၵႃႈ မိူဝ်ႈၵႆႈဢႃႈ ၶႃႈတွႆႇဢႃႈၼႃႇ။ ဢဝ်လႄႈ လႄႈ လႄႈ ပီႈၼွင်ႉၶႃႈ တွႆႇဢဝ် တွႆႇဢဝ်ၶႃႈၼေႃႈ။ သွၵ်ႈၶၢမ် သွၵ်ႈၶၢမ် သွၵ်ႈၶၢမ်ဢုင် ႁူၺ်း ဢမ်ႇတၼ်းၼႆႉ ႁၼ်ႁၢင်ႈၼႆႉမေႃႈ။ ႁိူၺ်း ပိူၼ်ႈဢမ်ႇသႂ်ႇၼႂ်းထူင်ၼႆႉ တႅမ်ႈလႆႈဢႃႈ။ ပႃယဵၼ်လိူၵ်ႈၼႃႈ ပီႈၼွင်ႉ။ ပႃလႅၼ်ၼၼ်ႉ ပႆႇႁၼ်တီႈတူဝ်ၶႃႈၼေႃႈ၊ ပႃလိၼ်ၼေႃႈ။ ၼႆႉၶႃႈ တူဝ်မၼ်းယႂ်ႇၶႃႈၼေႃႈ၊ တူဝ်ယႂ်ႇၵေႃႈမီး။ ပႂ်ႉတူၺ်းၶႃႈ။ ၼႆႉၶႃႈ။ ၵေႃႈဢမ်ႇၶၼ်ပီႈဢမ်ႇတၼ်းၶႃႈၼေႃႈ။ ပႆၵေႃႉၶႃႈၼႃႈ။ ပိူဝ်ႈႁၼ်ယဝ်ႉယဝ်ႉ လႆႈလူင်းဝႆႉၵွၼ်ႇၼေႃႈ။ မႅၼ်ႈ မႅၼ်ႈ မူဝ်း ပိူဝ်ႈမႅၼ်ႈပႃၵေႃႈလႆႈ ပိူဝ်ႈမႅၼ်ႈပႃၵေႃႈပွႆႇ။ ပႃယဵၼ်လႅၼ်ႈၼႃႇ ပီႈၼွင်ႉ ပိူဝ်ႈၶၼ်ပွႆႇမၼ်း တၼ်းမၼ်းၶႃႈၼေႃႈ။ ၼႆႉၶႃႈ။ ၼႆႉၶႃႈ ပီႈၼွင်ႉ ပိူဝ်ႈႁၼ်ၼႆႉ ၽတ်းၶႃႈၼေႃႈ။ ပိူဝ်ႈႁၼ်ၼႆႉ ပၼ်ၽတ်းၶႃႈ ႁၼ်လီလီၶႃႈၼႃႈ။ တူဝ်ယႂ်ႇၼႃႇ ၸပ်း။ ၼႆႉၶႃႈ ပီႈၼွင်ႉ တူဝ်ယႂ်ႇၶႃႈၼေႃႈ။ ပိူဝ်ႈႁၼ်တႅမ်ႈပၼ်ၽတ်း ၶဝ်ဝႃႈၼၼ်။ ဢူၺ်း ၵေႃႈမၼ်းလိုၵ်ႉ သွၵ်ႈၶၢမ်။ ၼႆႉၶႃႈ ယႂ်ႇၵေႃႈဢဝ် ဢဝ်။ လႅၼ်ႈၸပ်းၵူၼ်းလူၼ်ႉတႃၼေႃႈ။ ပႆယဵၼ် ပႆယဵၼ်ၶႃႈ ပီႈၼွင်ႉ ပႆၵဵပ်းၼႃႈ။ ဢူဝ်ႈ လွင်ႈၼၼ်ႉ မီးပႆယဵၼ်တႄႉဝႃႈ ၼေႃႈ ၽၢင်လဵပ်ႈလီ ယင်းပႆႇလႆႈပႆယဵၼ်တူဝ်။ ဢႃႇၸၢၼ်ၼႆႉ ၼႆႉ ၼႆႉ တႄႉၼႃႇ။ ၼႆႉၶႃႈ ပီႈၼွင်ႉ ၶွၼ်ႉတွႆႇၼေႃႈ၊ ပေႃးၶွၼ်ႉတွႆႇ မၼ်းတၼ်းၶႃႈ မၼ်းဝႆးၼႃႇ ပႃယဵၼ်ၶႃႈၼေႃႈ။ လိူဝ်မၼ်းမိူဝ်ႈၼၼ်ႉ မၼ်းဝႆးထႅင်ႈ။ ဢေႃႈ ငူးၶႃႈပီႈၼွင်ႉ ၽၢၵ်ႇႁူဝ်ငူး။ ဢဝ်လူၺ်ႈ။ ၼႆႉ ပီႈၼွင်ႉ ယႂ်ႇ။ ပီႈၼွင်ႉၶႃႈ ယႂ်ႇ ယႂ်ႇ။ ၼၼ်ႉ ၼၼ်ႉ။ ၵူၺ်းၶႃႈ ဝူတ်ႈဢဝ်ၸွၵ်းၵႂႃႇ။ ဢူဝ်ႈ ၼမ်ႉၼမ်ၼေႃႈ ၼႆႉ။ တေထွႆၼိူဝ်ႉ ထွႆၼိူဝ်ႉ။ မႆႉၵေႃႈ ၵမ်းၼႃႇ။ ဝၢႆး။ ၶႃႈၵူဝ်ဢႃႇၸၢၼ်ႇမူတ်း လူင်းမႃးတိၵ်းတိၼ်ၶႃႈ ၶႃႈတူၵ်းၸႂ်မူတ်း။ ဝၢႆး ပႃလိၼ်ၶႃႈ ပိူၼ်ႈလႆႈတၢင်းပုၼ်ႉၶႃႈၼေႃႈ။ ပႆပႃလိၼ်ၼႆႉၶႃႈ ပီႈၼွင်ႉ။ ဢေႃႈ ၶႃၵူၼ်းၼေႃႈၶႃႈ ၸွမ်းၵူၼ်းၸၢၵ်ႈမႃး မီးၸူဝ်ႈမူင်းၼေႃႈၶႃႈ။ ၼၼ်ႉ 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 ပႃသရဵတ်ႈ ၼႆႉပဵၼ်တူဝ်ပႃသရဵတ်ႈ။ ၶႃႈဝႃႈ ဢႃႇၸၢၼ်ႇၼႆႉ မူတ်းလူင်းတီႈတိၼ်ၶႃႈ ၶႃႈသဵင်ႈၵွၼ်ႇ။ ၼႆႉလႄႈ ပႆယဝ်ႉ တူဝ်ယႂ်ႇ မူတ်းတၢမ်တိၼ်ၵေႃႈလႆႈ။ ငူး။ ငူးယႂ်ႇ မႆႈယႂ်ႇၵွၼ်ႇ။ ႁႃႉဢိူၺ်း ၸႂ်ႁၢႆမူတ်းဢႃႈ မေႃႈ ၶဝ်မႃးႁႃၵူၼ်းဝႃႈ။ ငူးတူဝ်ယႂ်ႇယႂ်ႇ လႅၼ်ႈၶဝ်ႈမႃးၸူးၵူၼ်းဢႃႈ မေႃႈ ပႆဢမ်ႇတၼ်း။ ဢူဝ်း ငူး ဢူဝ်း ငူးဝႆႉ။ ၼႆႉ ဢႃႇၸၢၼ်ႇ ပႃလိၼ် ပႃလိၼ်။ လူင်းၵႂႃႇၼၼ်ႉၼႃႇ ပႃးမိူၼ်ႁၢင်ႈတူင်ႉလူင်းၼႆႉ သဝ်းတူၺ်း ႁိုဝ် ၼႆႉ မိူၼ်ႁၢင်ႈလူင်းဢဝ်ၼႆႉ ပူၼ်ႉၺႃးယူႇ။ ၸပ်းၶိုင်ႈဢဝ်ၼၼ်ႉၼႃႇ။ ပူၼ်ႉၺႃး ယႂ်ႇႁၼ်ၶိုၼ်း လူင်းဢဝ်ၼႆႉဝႃႈ။ ဢႃႇၸၢၼ်ႇ ဢဝ်လႄႈ။ ငူးလႄႈလႄႈဝႃႈ ပႆသမ်ႉၼႆႉ။ ၼူၼ်ႉ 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 ၼႃႈဝၼ်း ႁႃး ငူးလိူမ်ဢႃႈ။ ၼႆႉၼူၶႃႈၼေႃႈ ၼူ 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 ၼူၶႃႈ။ တၢင်းၼႃႈမီးငူးလိူမ်ၶႃႈ ပီႈၼွင်ႉ။ ဢူဝ်ႈ ၼႆႉ ၵႆႇၼမ်ႉလႅၼ်ႈဢွၵ်ႇဢႃႈ။ လၢတ်ႈ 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 ဢူၺ်း ဢူၺ်း လႆႈပႃၵေႃႈ လႅၼ်ႈၵႂႃႇဢုၼ်ႇမႃး ဢူၺ်း လႆႈ။ ဢူဝ်း ငူးလၢမ်ၶႃႈ ပီႈၼွင်ႉ။ ဢိူဝ်ႈ ပႃလိၼ် ပႃလိၼ် ဢူၺ်း လႆႈဢုၼ်ႇတူဝ်။ ဢိူဝ်ႈ ၶဝ်ႈၵႂႃႇလႆႈၸၢၵ်ႈၼႃႇၶႃႈၼႃႇ။ ဢဝ်ပေႃႈၸဝ်ႈ ဢဝ်ထၢၼ်ႈလုင်းလူမ်းယူႇၼႆႉ ဢဝ်ၼႃႇ။ ဢိူဝ်ႈ ငူး ငူး ႁႃး ပႃလိၼ်ၶႃႈ ပီႈၼွင်ႉ။ ၵုမ်ႇတူၺ်းငူးဝႆႉ ပႃလိၼ်မီးၽၢႆႇၼႃႈၵေႃႈ ဢမ်ႇႁၼ်ၶႃႈ။ ပႃလိၼ်ၶႃႈၼေႃႈ။ ဢိူဝ်ႈ ပၵ်းဢဝ် ပျႃးတွႆႇလူး ပဵၼ်သွင်ပုတ်းပႆၼႃႇ။ ပႃလိၼ်ၼႃႇ ပီႈၼွင်ႉ။ ပႃၵေႃႈလိူင်ႇၶႃႈ ငူးၵေႃႈတူဝ်ယႂ်ႇ ၼႃႇၶႃႈ ငူး။ မႃးၸူးၶႃႈ ၶွၼ်ႉမႄႈၼႆႉၶႃႈၼႄႈ။ ငူးၶႃႈ ငူးလၢမ် ငူးလၢမ်။ ၶႃႈ ငူးလၢမ်ၶႃႈ ငူးလိူမ်ၶႃႈၼေႃႈ။ ဢႃႈ တေမႃးၶဝ်ႈထႅင်ႈၼႂ်းယႃႈၼၼ်ႉၼႃႇ ၵမ်းလူတ်ႉထႆလူဝ်ႇၶဝ်ႈၼၼ်ႉ။ ဢႃႇၸၢၼ်ႇ မႃးၸၢၼ်ႇဢွၵ်ႇဢႃႈ။ ၼႆႉၶႃႈ ငူးလၢမ်ၶႃႈ။ No, no. ပႃ တူၺ်းပႃ ဢူဝ်ႈ ပွႆႇဝႆႉၶႃႈ ပႃလွင်ႈယႂ်ႇၵႂႃႇ။ တူဝ်ယႂ်ႇပေႇသႂ်ႇၶႃႈၼႃႈ။ ပႆၶႃႈ ပီႈၼွင်ႉၼေႃႈ၊ ပၼ်ၵႂႃႇပုၼ်ႉၼေႃႈ။ ၶဝ်ႈၵႂႃႇၶႃႈ။ ပႃယဵၼ်ၶႃႈ ပီႈၼွင်ႉ။ ပဵၼ်လၢႆးဢေႃႈမေႃႈ။ ဢႃႇၸၢၼ်ႇ ၼႆႉပႃယဵၼ် ၼႆႉပႃယဵၼ်မႃးဝႃႈ။ ပီႈၼွင်ႉၶႃႈ မႃးၶႃႈ ပူတ်ႇပႃၵၼ်ၶႃႈ။ ပႃၵေႃႈၺႃး ငူးၵေႃႈၺႃးၶႃႈၼေႃႈ၊ ငူးတူဝ်ယႂ်ႇတူဝ်လူင်။ ပႃလိၼ်ၵေႃႈလိူင်ႇၶႃႈၼေႃႈ၊ ပႃယဵၼ်ၶႅၼ်းၼမ်ၶႃႈ။ ၼႆႉၶႃႈ တူၺ်းၸွမ်းၵၼ်ၶႃႈၼေႃႈ။ တိုၼ်းလႅတ်း။ ဢူဝ်း ဢူဝ်း တူၺ်းၵွၼ်ႇ ၼႆႉတႄႉၼႃႇ။ ပႆတူၺ်း ပႆလူတ်ႉၵႂႃႇၼႃႇ လႅၼ်ႈဢွၵ်ႇလင်။ တတ်းငူးၼႃႇ တတ်းငူးၼႃႇၼေႃႈ။ ဢဝ် ပီႈၼွင်ႉၶႃႈ ပုၼ်ႉၶႃႈ ၼႆႉၶႃႈၼေႃႈ။ ဢၼ်ၼႆႉ တေဢဝ်မိူဝ်းၵဵပ်းၵွၼ်ႇၶႃႈၼေႃႈ။ မိူဝ်းၵဵပ်းတီႈႁိူၼ်းၵွၼ်ႇၶႃႈ။ ၾူၼ်တူၵ်းၶႃႈ ၶႃႈတေဢဝ်မိူဝ်းထူဝ်းရသပ်း မိူဝ်းဝႆႉႁိူၼ်းၶႃႈၼေႃႈ။ ၼၼ်ႉၶႃႈ တိုၵ်ႉႁႃၶႃႈၼေႃႈ။ ၽူၼ်ငၢၼ်းတေလႆႈထိုင်ၶႃႈၼေႃႈ။ လူမ်လူမ်ၵၼ်ဝႆႉ ၸူင်မႃးတူၺ်းၸွမ်းၵၼ်ၶႃႈၼေႃႈ။ တေလႆႈၼမ်ပဵင်းႁိုဝ်ၼေႃႈ။ ၼႆႉၶႃႈ ဢၼ်ၼႆႉတႄႉ တေမိူဝ်းၵဵပ်းၵွၼ်ႇၶႃႈၼေႃႈ။ ဢူဝ်ႇၶေႇၶႃႈ။ ဢဝ်ၼႃႈၶႃႈ ပီႈၼွင်ႉ လႆႈမႃးထႅင်ႈၼႆႉၼေႃႈ။ ၼႆႉ ဢဝ်မႃးဝႆႉၵွၼ်ႇၶႃႈၼေႃႈ။ ၾူၼ်တူၵ်းမိူဝ်ႈလဵဝ် ၶႃႈတေမႃးဝႆႉထူဝ်းရသပ်းၶႃႈၼေႃႈ။ ဝႆႉၸွင်ႇဢဝ်မႃးတူၺ်း ၽွၼ်းငၢၼ်းလူမ်ႈၼေႃႈ တေလႆႈပဵၼ်ၵႃႈႁိုဝ်ၶႃႈၼေႃႈ။ ၼႆႉၶႃႈ ဢၼ်ၸိူဝ်းၼႆႉ မိူဝ်ႈ ၼႆႉၶႃႈ မိူဝ်ႈတွႆႇမၼ်း ႁၼ်ၶႃႈၼေႃႈ မၼ်းသၢမ်ၵေႃႉၶႃႈၼေႃႈ ႁႃၸွမ်းၵၼ်ၼႃႇ။ ၼႆႉၶႃႈ ပႆယိုၼ်ႈၵေႃႈ ယႃႇထႅင်ႈပီႈၼွင်ႉၼႃႇ။ ဢူဝ်ႇၶေႇၶႃႈ ပႂ်ႉတူၺ်းၼၼ်ႉၶႃႈ ဝႃႈၸွင်ႇၽွၼ်းငၢၼ်းလူမ်ႈ တေလႆႈပဵၼ်ႁိုဝ်ၼေႃႈ တေလႆႈၼမ်လႆႈဢိတ်းပဵၼ်ႁိုဝ်။ မႃးၶႃႈပီႈၼွင်ႉ လႆႈၶႃႈလႄႈ ပႃလိၼ်လွပ်ႈၸဝ်ႉ ဢဝ်ၵဵပ်းဝႆႉတီႈတူႈယဵၼ်ၼႃႇၶႃႈၼေႃႈ။ ၼႆႉၶႃႈ ၼႂ်းလွပ်ႈၶမ်ႈၶႃႈ ၼႆႉၶႃႈ ၶႃႈ ပႃယဵၼ်ၶႃႈၼေႃႈ။ ၼႆႉၶႃႈ ၼႂ်းလွပ်ႈၶမ်ႈၶႃႈၼေႃႈ။ လွပ်ႈၶမ်ႈၼႆႉ ၽူၼ်မႃးၼမ် လႆႈထၢႆႇၼႄၶႃႈၼေႃႈ။ ၼႆႉၶႃႈ ဢူဝ်ႈ သုတ်းယွတ်ႈၶႃႈ။ တင်းမူတ်းမၼ်းၼႆႉ 20 လူ ၶႂ်ႈမီးယူႇၼေႃႈ။ 20 လူ ပရမၢၼ်း 20 လူ 20 လူၶႃႈ ပီႈၼွင်ႉ။ ပႃၶႃႈၼႃႈ ႁႃၸွမ်းလူတ်ႉထႆၶႃႈၼႃႈ။ ဢူဝ်ႇၶေႇၶႃႈ ၶလိပ်ႉၼႆႉၵေႃႈ ၽၢၵ်ႇဝႆႉထၢၼ်ႈၼႆႉၵွၼ်ႇ ပီႈၼွင်ႉၼေႃႈ။ ပေႃးၶျွပ်ႈ ၵူတ်းလၢႆႉ ၵူတ်းသျႄးပၼ်ၶႃႈၽွင်ႈၼႃႈ။ ၵေႃႈ ၶလိပ်ႉၼႃႈ တေႁဵတ်းသင်ၶႃႈ တေဢွၼ်ၵႂႃႇ။ မႂ်ႇသုင်ၶႃႈ။ ဢၢၼ်ႇ ပၢႆႉပၢႆႉၵွၼ်ႇ။